မိူဝ်ႈၼႆႉၼႆႉ လႅပ်ႈလႆႈၵိၼ်ယူႇၼႄႇ ၵႃႈၶဝ်ႈၵွင်ႇ ၵႃႈ M100 ႁႃႉ လႅပ်ႈၺႃး ထၢင်ႇတင်းဝၼ်းၼႃႇ။ ဢမ်ႇဝၢင်းလႄႈယဝ်ႉ ပႂ်ႉထႅင်ႈဢိတ်းၵႃႈ မႃးၵႃႈၵမ်း ပႂ်ႉတူၺ်းၵၼ်။ ပႂ်ႉတင်းဝၼ်းၼႃႇၼႆႉ ႁူဝ် ၶႂ်ႈသဵင်ႈ ၶဝ်ႈဝၼ်းမုင်ႈၺႃးၼႆၼေႃႈ။ လုၵ်ႉလႄႈမႃးၼႃႇ လုၵ်ႉလႄႈမႃး။ ၼႆႉၼႃႇ တၢင်းလၢၼ်ၼႆႉၵေႃႈမီးၼႃႇ ပၢႆႉၵေႃႈမီး။ မီးၵႃႈ မီးၼႃႇ မီးၵႃႈ မီးပုၼ်ႉၼႃႇ ပုၼ်ႉ မီးၼႃႇ ပုၼ်ႉမႃး ပုၼ်ႉ မီးပုၼ်ႉ။ မႃးယူႇ ၼႄလူးလူးဢႃႈ မႂ်းၼႆႉ။ မႃး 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 ၼႆႉ ပၢႆႉၵေႃႈ တင်ႈၼႆႉ ၼႆႉ ၼႆႉ တႃမၼ်းတူၺ်းလီလီလႄႈ ၼႆႉ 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 ဢၼ်ၼႆႉ ဢႃးလူဝ်း ၵေႃႈလီၶၼ်ၼႃႇ မႄႈၼႆႉ လူတ်ႉၵေႃႈယဵပ်ႇဢႃႈ။ ပိူၼ်ႈဝႆႉႁႂ်ႈလႆႈၸဵမ်မူတ်းလႃႈၼႃႇ ႁၼ်ၼႃႇ။ ပဵၼ်ၸိူင်ႉၼႆဢႃႈ။ မၼ်းလႆႈႁၼ်လႄႈ မႄႈၼႃႇ။ ၵူတ်းမၢႆတင်ႈလၢၼ်ႇၼႆႉ ပဵၼ်ၸိူင်ႉၼႆၵေႃႈ မၼ်းတေသူၸိူင်ႉၼၼ် ႁဵတ်းပႆလႄႈ ပႆထူၺ်ႈလူင်ၼႃႇ။ ႁၼ်ၼင်ႇၼႆၼႆႉ။ တေဝႃႈႁိုဝ်ၵေႃႈ ပႆၼႃႇ ႁဵတ်းၼႃႇ။ ပၢႆႉၵေႃႈမီးဢႃႈ။ ပၢႆႉမီးၵေႃႈၼႃႇ ပၢႆႉယွၵ်ႇလွၼ်ႉၼႆႉ မႄႈၼႃႇ။ ယွၵ်ႇလွၼ်ႉၸႂ်ႈၼႄႇ။ ၸႂ်ႈလူမ်ၼၼ်ႉၼႃႇ ပူၼ်ႉၵႂႃႇယဵပ်ႇဝႃႈ တေႁၼ်လႄႈ ၼႄႇ လႄႈ ပၢႆႉယူႇၼႆႉၼေႃႈ။ လၢၼ်ၼႆႉ ပၢႆႉၵေႃႈၼင်ႇၼႆ လႄႈ ၵူၺ်းယူႇလူး။ ၼႃႇ မီးၵႃႈလႃႈ ၼႃႇ လုၵ်ႈသိုပ်ႇၼၼ်ႉၼႃႇ မႃးယဵပ်ႇဢဝ်ၵႂႃႇဢၼ်ၼၼ်ႉၼႃႇ။ မီးလႃႈ ၵူၺ်းၼႃႇ မီးလႃႈ ၵူၺ်းသူဢႃႈ။ ၼႃႇ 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 ဢၼ်ၼႆႉႁႃႉ။ ၼႃႇ ယဵပ်ႇၵႂႃႇဢၼ်ၼၼ်ႉ။ ဢူဝ်ႈ မႃးယဵပ်ႇလူၺ်ႈ မၼ်းႁၼ်ၼၼ်ႉၼႃႇ။ တင်းၵူၺ်းတင်းပၢႆႉတင်း ပိူင်ႈၵၼ်လႄႈ ၽႂ်တေႁၼ်။ ယဝ်ႉ ပႆ ယဝ်ႉပႆ။ တေယွမ်းႁႅင်းၼႆႁႃႉ။ ၼႆႉ တၢင်းလၢၼ်ႁၼ်ၼႃႇ။ ဢႃးလူဝ်း ၽိတ်းပၵ်းပိူင်ဝႆႉၼႃႇ။ ၼင်ႈလူင်း ၼင်ႈလူင်း ၼင်ႈလူင်း။ ၸႅတ်ႈတူၺ်းလူတ်ႉၵွၼ်ႇ။ ယင်းၵေႃႈ သႂ်ႇၾႆးၵေႃႈမီးၼႆႉ။ တေလႆႈၶႅပ်းၶႅပ်းဢႃႈ။ တေလႆႈၼႆႉ။ ပၢႆႉမၼ်းၵေႃႈမီး။ လုင်းလႆႈမႃးၼႃႇ လုင်းလႆႈမႃး ဢၼ်ၵၢင်လႂ်။ ဢၼ်ၵၢင်ၼႃႇ။ မႃးတူၺ်းတူၺ်း မႃးတူၺ်းလူးဝႃႈ ပႃးၵွင်ယူႇ ပႃးႁၢင်ႈဝႃႈ ၸပ်းလၢႆးၼႆႉ တေလႆႈၵႂႃႇလႆႈပႆၼႆႉၼႆႉ။ မဝ်မႃးၼႆႉ တူၺ်း။ ႁိုဝ် ၸွၵ်းယၢင်ႇၼႆႉ။ ၸိုင်ႈမၼ်းၼွႆႉ။ ၸိုင်ႈမၼ်းၼွႆႉ မီးၵႅၼ်ႇၼႆႉ။ မႄႈၵဵပ်းမႃး လေႃးပႃးယူႇ။ ၵႅၼ်ႇၶႂ်ႈယႂ်ႇမႂ်း ၶႂ်ႈယႂ်ႇမႂ်း။ ၸႂ်ႈမႃး။ လုၵ်ႉတီႈလႂ်မႃးၼႆႉ ၸွင်ႇလႆႈသူႇယႃႈယွင်ႇမႃး။ လႆႈသူႇၶႃႈ။ သူပဵၼ်ၵူၼ်းမႃးၼႆႉ ၵိၼ်ၶဝ်ႈလႆႈၼမ်ႉဝႆႉ။ ဝႆႉယူႇ တူတ်ႇတူတ်ႇတူၺ်း တူတ်ႇၸႅတ်ႈယဝ်ႉၼႆႉၼႃႇ။ တႄႉၵႃႈ။ ၸႅတ်ႈတူၺ်းၼေႃႈ။ ၵူၼ်းၼူတ်ႇ ၵူၼ်းၼၼ်ႉၵႆႉၵိၼ်ၼေႃႈ။ ၵူၼ်းၼႆႉ တူၺ်းသၽၢပ်ႈၵူၼ်းၼႆႉ ပႃး တိုၼ်းပႃးမႃးၼေႃႈ။ ပေႃးၸႅတ်ႈဢၼ်ၼႆႉၼႃႇ။ ပႆ ဢဝ်ၸႅတ်ႈ ပေႃးၶႂ်ႈ ၶႂ်ႈၸႂ်လႆႈႁႄႉ။ ယူႇတီႈၼၼ်ႈဝႃႈ။ ပႆၵမ်း ပႆသမ်ႉ ပႆၶူဝ်း ၶူဝ်းတူတ်ႇယဝ်ႉလႄႈ ၽၢၼ်ၼႃႇတႄႉ တေလႆႈ ငတ်ႉတႃႇ ၶူဝ်း ဢႃႇ လႆႈယူႇ ဢဝ်မႃး။ မိူၼ်ၼၼ်ၼႃႇ ၽၢၼ်ၼၼ်ႉၼႃႇ။ ၸႂ်ႈယူႇ။ ဝႃႈမၼ်းၵိၼ်မႃးၼႃႇ မိူၼ်ၼၼ်ၼႃႇ။ မိူဝ်ႈၼၼ်ႉၼႆႉ လုတ်ႇၶိုၼ်ႈတိုၵ်းတိုၵ်းၵေႃႈ ၵေႃႈၼမ်ဝႆႉဢိူဝ်ႈ။ မၼ်းၸဵပ်းမဵဝ်းမၼ်းၼႆႉ မဵဝ်းၼႃႇ ၸဵပ်းမဵဝ်းမၼ်းၼႆႉ မဵဝ်းၼႃႇ။ ပိူၼ်ႈတူတ်ႇၵၼ် မဵဝ်းၼႆႉလၢႆ တူတ်ႇမႃးၼႃႇ။ လုတ်ႇၶိုၼ်ႈ ၶိုၼ်ႈၼႆႉၵေႃႈ မဵဝ်းၼႃႇ တေလႆႈလႄႈ။ လုတ်ႇၶိုၼ်ႈထႅင်ႈတူၺ်း မၼ်းၶိုၼ်ႈဢဝ်ၼႃႇ။ မၼ်းႁိုဝ်ၶိုၼ်ႈဢဝ် မၼ်းလႆႈတိုၵ်းၵေႃႈလူး တိုၵ်းၵေႃႈလူး။ မဵဝ်းၼႃႇ။ မၼ်းၶိုၼ်ႈတိုၵ်းတႄႉ ၵိၼ်မၼ်းၼမ်ၵႃႈ။ ၸႂ်ႈလႄႈ မဵဝ်းၼႃႇ ၶုၼ်ႁၢၼ်မဵဝ်းၼႃႇ ႁဵတ်းၸိူင်ႉၼႆ မၼ်းၸွမ်းတြႃးလႄႈ။ မၼ်းၸႂ်ႈၶၢမ်ႈၽွမ်ႉ။ ဢူဝ်ႈ ၼႆႉ။ ၵႃႈ သုမ်းဝေးလႃးၵႃႈ မႄႈၼႃႇၼႃႇ ၶၢမ်ႈမိူဝ်းလႄႈၵႃႈ။ ၸႂ်လၢႆးမၼ်း။ ၸမ်တလႃးလႄႈ မႃး မႃး ၸႂ်လၢႆးမၼ်း။ ၵႃႈလႂ်။ ၸႂ်မဵဝ်းၼႆႉၼႃႇ။ ၸၢင်ႈႁဵတ်းၼႆမႃး။ မဵဝ်းၸႂ်လႄႈမေႃႈ မဵဝ်းၼႆႉ ဢဝ်မႃးတူတ်ႇၵၼ်ၼႃႇ။ ၼႆႉၵႅၵ်ႉလူင် ၵေႃႈလႆႈဝႃႈၽၢၼ်ႇဢေႃႈ ၵေႃႈမီးၵႃႈလုတ်ႇၶိုၼ်ႈမဵဝ်းၼၼ်ႉ။ ၸႂ်မဵဝ်းၼၼ်ႉ မႃးတူတ်ႇၵၼ်ဝႃႈ သုမ်းဝေးလႃး ပဵၼ်လၢႆလၢႆၵၼ်ၼႃႇ။ တင်းႁိုင်မေႃႈ ၸႂ်ငဵဝ်းမၼ်းဢဝ်မဵဝ်းၼၼ်ႉၼႃႇ။